ၸွမ်းၼင်ႇဢၼ်ပဵၼ်ၼၢႆးလူင်ႁဝ်းၶႃႈ ဢွၼ်ႁူဝ်ၼမ်းၼႃႈ ၸိူဝ်းပဵၼ်မူႇလုၵ်ႈၸုမ်းလၢၼ်တင်းသဵင်ႈသေယဝ်ႉ လႆႈပွင်လူႇႁႅၼ်းတၢၼ်း ယိူင်းဢၢၼ်းပၼ်ထိုင်ၵႂႃႇ တွၼ်ႈတႃႇၵေႃႉသဵင်ႈၵမ်သုၼ်းမုၼ် ၼႂ်းဢၼ်မိူဝ်ႈတၼ်းဝၼ်းၼႆႉ တီႈၶႃႈၸမ်ႉ တႃႇၼလီ သီႇလလီ ၽႃႇဝၼႃႇလီ ၵူႈမဵဝ်းမဵဝ်း ႁႂ်ႈပဵၼ်ဢၵျူဝ်းတၢင်းလီ သူင်ႇၶိုၼ်ႈပၼ်ၵႂႃႇ ၶိင်းၶမ်းသႂ်သၢင်ႇၽူဝ်ႁဝ်းၶႃႈ မၢၼ်ႈသွၼ်း ပွၵ်ႉၵွင်းႁႆး တူင်ႇဝဵင်းၼမ်ႉၶမ်း ဢၼ်လႆႈလပ်းတႃလိုမ်းမိူင်းၵႂႃႇ မိူဝ်ႈပူၼ်ႉမႃး ဝၼ်းထီႉ လိူၼ်ၵမ်လွင်ႈ 11 ၶမ်ႈ ၶၢဝ်းယၢမ်းႁူဝ်ၼႂ်ၸဝ်ႉ 1 မူင်းၼၼ်ႉ လႆႈၶႅၼ်းတေႃႈ ႁပ်ႉႁူႉမႃးသႃႇထု ဢဝ်တၢင်းလီၵုသူဝ်ႇသေၵမ်း ၸဵမ်ၵႃႈပူႇၵႃႈယႃႈ ပေႃႈမႄႈပီႈၼွင်ႉ သြႃႇသမႃး တႄႇၵႂႃႇတင်းသဵင်ႈ ငိုၼ်းပီႈၶိူဝ်းၼွင်ႉ ၵွင်ႉၵၢႆႇ ၵူႈၽၢႆႇၵူႈတၢင်း ဢၼ်လႆႈလပ်းတႃလိုမ်းမိူင်းၵႂႃႇတင်းသဵင်ႈၵေႃႈ ၶႅၼ်းတေႃႈ ႁႂ်ႈလႆႈႁပ်ႉႁူႉမႃးသႃႇထုမိူၼ်ၵၼ်။ တူၵ်းၸႃႉ ႁႂ်ႈလႆႈၶၢႆႉႁႃလီ၊ မီးၶီ ႁႂ်ႈလႆႈၶၢႆႉႁႃသိူဝ်း၊ ထိုင်လီယဝ်ႉၵေႃႈ ႁႂ်ႈသိုပ်ႇလီတွၼ်းတိူဝ်းၵႂႃႇၼႃႈ မိူဝ်းႁိုင်သေၵမ်း ဢၼ်ဝႃႈၼၼ်ႉ။ ၼႂ်းၶၢဝ်းယၢမ်းတေႃႈလဵဝ် ႁဝ်းၶႃႈတေယၢတ်ႇၼမ်ႉၶွမ်ႈတဝ်ႈ တမ်းမူၺ်ပၼ်တီႈၶႃႈယဝ်ႉ။ သႃႇထု သႃႇထု ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ၶႃႈမႃးၵႃႇရဝ ၵူမ်ႈၵွမ်ႈၼွမ်းတွင်း ပူႇၸေႃႇ ပုတ်ႉထ ထမ်ႇမ သင်ႇၶ မႃႇတႃႇပိတု ဢႃႇၸရိယသြႃႇ ပဵၼ်တီႈသတ်ႉထႃႇ ႁိုဝ်လွတ်ႈလိူၵ်ႈဢဝ် ၸႂ်မျၢတ်ႈၸႂ်ထွတ်ႈ ၸေႇတၼႃႇယႂ်ႇ ၶုၵ်းသႂ်ႇဝူၼ်ႉၵူႈမိူဝ်ႈ ဢမ်ႇၽိူဝ်ႇဢမ်ႇၵဝ်ႇ ယၢမ်းၽဝ်ႇၼႆႉ မူပ်ႇဝႆႈၵုင်ႇတႆးငဝ်းသွင်ႇ ႁူးလႅင်းပွင်ႇမုၼ်ၵၢင်ငမ်းၵူႈဝၼ်းပီ ယွၼ်းလႆႈၵၢင်လွင်ႈတၢင်းပိူင်ၽိၼ်ၽႅၵ်ႇ သူးမုင်ႈမွင်းလွင်ႈတၢင်းလီ။ မိူဝ်ႈၼႆႉ သႃႇသၼႃႇ 2568 ဝႃႇ တွၼ်ႈတႃႇပီတႆး 2119 ၼီႈ မႅၼ်ႈတီႈဝၼ်းထီႉ လိူၼ် 3 လွင်ႈလႆႈ 12 ၵႃႈၸိူဝ်းပီႈပီႈၼွင်ႉၼွင်ႉ ဢွၼ်ၵၼ်ထိုင်ထွင်ၸေးၸေး မႃးၸူးႁိူၼ်းယေး ၼႃႈယွတ်ႈၶမ်းၺႃႉထူမ်ၵၼ် ၼႂ်းဢၼ်ပွၵ်ႉႁဝ်းၵွင်းႁႆး မၢၼ်ႈသွၼ်ၶိူဝ်းတႆးသဝ်းထၢင်ႇ သႅမ်ယၢင်ႇၼွင်ၵိုၼ်း မၢၼ်ႈဢၼ်မီးထဝ်ႈမီးပိုၼ်း သွင်သၢၼ်သီ တင်ႈတႄႇမႄႈတမ်း ၶဝ်ႈပႃးတူင်ႇဝဵင်းၼမ်ႉၶမ်း သႂ်ႇမၢႆမၢတ်ႈ မၢၼ်ႈဢၼ်တိတ်းၶႄႇၼႄတမ်း ၼမ်ႉဝၼ်းၼမ်ႉမၢဝ်း ၵႅတ်ႇလႆလွင်ႈ လီယွင်ႈၸႂ်ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉပႃးၵႃႈၸိူဝ်းပၢႆႈၽေးမဝ်ႁိူဝ်ၵၢတ်ႇ ၵူၼ်းၸႄႈဝဵင်းၼမ်ႉၶမ်း သမ်ႉပေႃးလႆႈဢၢမ်းၸေႇတၼႃႇ ၵူၼ်းမၢၼ်ႈသွၼ်ၼႆႉ မီးဝႆႉၸႂ်ထွတ်ႈၸႂ်မျၢတ်ႈ ဝႃႈၼႆ။ သင်ဝႃႈမၢၼ်ႈမူၼ်းၵူၼ်းၵိုၼ်းပိုၼ်ႁွင်ႇ လီသွင်မႃးသဝ်းဝၢင်းယဝ်ႉ မၢၼ်ႈဢၼ်မီးၵျွင်းၵွင်းမူးၸဵမ်ႁိုင် မၢၼ်ႈဢၼ်မေႃၶိုင်ၵၢၼ်သူၼ်ၵၢၼ်ၼႃး မႃးၸဵမ်ၵၢၼ်ၵႃႉၵၢၼ်ၶၢႆ လႅတ်းၽၢႆၸွမ်းထမ်း မၢၼ်ႈဢၼ်ၶိင်းၶမ်းသႂ်သၢင်ႇပေႃႇ ၼၢႆးယွတ်ႈၶမ်းယႃႉ ပူၵ်းတမ်းႁိူၼ်းလင် သဝ်းထၢင်ႇဝၼ်းငၢႆး လဵင်ႉလူလုၵ်ႈယိင်းလုၵ်ႈၸၢႆးၵၼ်ယဵၼ် မၢင်ၸိူဝ်းပေႃးပဵၼ်တူၼ်ထဵၼ်တူၼ်ၶူး ၶိင်းၼၢႆးတင်းသွင် မေႃပွင်ၵၢၼ်ထူးမျၢတ်ႈဝၼ်းပီ လွတ်ႈတၢင်းၶီ ႁိူၼ်းတင်ႈယူႇႁူမ်ႈမူႇၶဝ်ႈတႃႇသေႇ သွင်ၽူဝ်တင်းမေး ႁိူၼ်းယေးၵွင်းႁႆး လႆႈသဝ်းမူၼ်ႈၵၼ်ယဵၼ် လွတ်ႈၽေးၶဵၼ်ၵၢင်လွင်ႈဢၼ်ႇတရႄႇ။ ပေႃးမႃးတူၺ်းၸွမ်း ၼႃႈႁိူၼ်းတႃယေးပူႇဢွၵ်ႇ မဝ်ၶၢႆႉမဝ်ထွၵ်ႇလွင်းဢွင်ႇ လီယွင်ႈမဵတ်ႉတႃႇ ယင်းမီးယတၼႃႇလုၵ်ႈႁၵ်ႉ လီယၵ်ႉၸႅၼ်ႇၸီႇ သီႇၵေႃႉၸၢႆးၸႅတ်ႈ လွတ်ႈဢပျတ်ႈပိူင်တၢမ်ႇ ၶၢမ်ႇသၢင်ႇၶၢမ်ႇၸၢင်းသၢမ်ၵေႃႉ ဢၼ်ယွမ်းဢၼ်ၶျေႃႉ ၵူၺ်းၵိုတ်းၸၢႆးသၢမ်ပူဝ်ႇ ယွၼ်ႉလူဝ်ႇၸွႆႈပေႃႈ ၶုၼ်လေႃႉသူၼ်ၼႃး ပႃးထႆပႃးဢႅၵ်ႇ မႅၵ်ႇၽုၼ်ႇမႅၵ်ႇၶဝ်ႈ ၸွမ်းၵူၼ်း ၵူၼ်းထဝ်ႈထႆၵႂၢႆး ထႆၸၢၵ်ႈလႅၵ်ႈပိၼ်ႇ ၸႂ်ဝိၼ်ႇဝူၼ်ႉမဝ်လိုဝ်းတႃႇသေႇ ႁၢမ်းလႆႈပဵၼ်ၸၢင်း ၵၢင်းလွတ်ႈမိူၼ်ပီႈလုင်းပီႈ ႁၢမ်းလွတ်ႈမိူၼ်ပီႈၶူးၸဝ်ႈသီႇရိင်ႇ တင်းၼွင်ႉၸၢႆးယုၼ်ႉဢဝ်လိုၼ်း တိုၼ်းၼွင်ႉယိင်းၸိုဝ်ႈၼၢင်းၶိၼ် ၸဵမ်မိၼ်းဢေး ၸိုဝ်ႈသဵင်မီးဝႆႉဢဝ် ၸင်ႇဝႃႈလုၵ်ႈႁၵ်ႉႁူၵ်းၼုမ်ႇ တုမ်ႇမုၼ်းႁုၼ်ႇမႃး တႂ်ႈငဝ်းပေႃႈလေႃးမႄႈၶိင်းပေႃႈ ၼၢႆးမျႃးသွင်ၸဝ်ႈယဝ်ႉ။ ၶဝ်ပဵၼ်ပေႃႈမႄႈၵုင်ႇယႂ်ႇ ပီၼႆႉ ဢႃႇယုၵေႃႈ ပေႃးထိုင်သႂ်ႇ 79 ၶိင်းၶမ်းသႂ်သၢင်ႇပူဝ်ႇႁဝ်း ၸူဝ်ႈထဝ်ႈၸရႃႇ ယၢၼ်ယႃႇၼႃႇယွတ်ႈၶမ်းမျႃး ဢၼိၸ်ႉၸသဵင်ႈၵၢမ်ႇ ထုင်းၸၢမ်ၵူၼ်းလုမ်ႈၾႃႉဢမ်ႇဝႄႈ ပေႃးၽၢၼ်လုၵ်ႈယဵၼ်ငႄႈၸၢင်ႈၵေႇ ယၢၼ်ပၢႆးလၢၼ်ႁၵ်ႉ 12 ယၢၼ်ပၢႆးလၢၼ်ႁၵ်ႉ 12 ယၢၼ်ပၢႆးလဵၼ်ႁၵ်ႉၸဵတ်းၵေႃႉယင်းဢွၼ်ႇ ၽႂ်ၵေႃႈၼေႃႈ ၼႃႈပေႃးမွင်ယဝ်ႉ။ ၸွမ်းၼင်ႇၶိင်းပူဝ်ႇသဵင်ႈၵၢမ်ႇဝၼ်းထီႉ ပီ 2119 လိူၼ်ၵမ်လွင်ႈလႆႈ 12 ထႅဝ်ထွင်ႇ 3 မူင်းၵၢင်ဝၼ်း မၼ်းပဵၼ်တၢင်းလီသေလၢႆ ၶိူဝ်းသၢႆၵဝ်မႃးမႂ်းမႃး ပၢင်တြႃးၼႂ်းၽိုၼ်သဵင်လင် တႃႇၼၶပ်ႉယၢင်ႈၶႅမ်ႉၶျေႃး ပၢင်းဢဝ်သင်ႇၶႃႇၸႂ်ႉယေႃး ပၼ်မုၼ်ပၼ်သိၼ် ၼမ်ႉယၢတ်ႇႁူတ်းလိၼ်သွမ်းၸဵတ်း ၵေႃႉမႄႈဢွၼ်ႁူဝ်ၸၼ်ႁဵတ်း သတ်ႉထႃႇမႃႇသႃႇလူႇႁႅၼ်းပွင် ႁိုဝ်ယွပ်ႇႁိုဝ်ယွၼ်း ႁိုဝ်ယွပ်ႇႁိုဝ်ယွၼ်း ၵူႈၸိူဝ်ႉၵူႈယၢင်ႇတၢင်ႇပိုၼ်း ၵႅၼ်ႇတိုၼ်းလုၵ်ႈလၢင်းငဝ်ႈႁႅင်းၶၢမ်ႇ ၶိူဝ်းလွင်ႈသူဝ်လွင်ႈငိုၼ်းၼႆႉ ႁိုဝ်မႆႈၸႂ်ဢမ်ႇယွမ်းဢွၼ်ႇ မိူဝ်ႈၼႆႉသမ်ႉၶိုၼ်းၽိတ်းမွၵ်ႇ ၵူႈၶွပ်ႇပီႈၼွင်ႉၵွင်ႉၵၢႆႇ ၸွတ်ႇၽၢႆႇမဝ်ႇယွမ်း ၶႂ်ႈႁႅၼ်းႁႂ်ႈသွမ်းၵူဝ်ၸႃႉပေႃး လိူၼ်ၼိုင်ႈတဵမ်ထူၼ်ႈဝႃႈၼႆ။ ပေႃးတၵ်းတူၺ်းၶိုၼ်းပိုၼ်းလင် ၸဵမ်သင်ႇလႃႇၽေးၵေးၸူးထူးတွၼ်းႁႅင်းယဝ်ႉ ၶၢဝ်းဢၼ်ၶိင်းႁဝ်းသေယင်းယင်းဢႅၼ်ႇ သႅၼ်ပဵၼ်ၼၢၼ်းမီး မိူဝ်ႈပဵၼ်တပႄးၽုင်းၸီးဝၼ်းၼႆႉ သၢင်ႇပူဝ်ႇၶတ်းၸႂ် ဝေႇယႃႇဝိတ်ႉၸၸဝ်ႈႁဝ်း ႁိုဝ်သဝ်းလၢႆလၢႆ လႅတ်းၽၢႆဢႃးလႃး မေႃၸွႆႈမေႃထႅမ် သြႃႇသမႃးၸဝ်ႈၵျွင်း မိူဝ်ႈၽွင်းၼၼ်ႉ ႁဵတ်းပွင်ပုၼ်ႈၽွၼ်းထွင်ၵၢၼ် ၵႃႇယၵုသူဝ်ႇ လူဝ်ႇဝႃႈလူဝ်ႇ ၵူႈႁိူၼ်းၵူႈယေး ပိူၼ်ႈႁၼ်တပႄးၸဝ်ႈၵျွင်းၼႆႉ ၵွၼ်ႇလီ ၽႂ်ၵေႃႈၵူၺ်းႁွင်ႉ သၢင်ႇပူဝ်ႇ သၢင်ႇပူဝ်ႇ ဢမ်ႇၵွမ်ႉ ၸၢႆးၵႆႉ မိူဝ်ႈဢၼ်ပဵၼ်ဝႆႉ လုၵ်ႈဢွၼ်ႇၵျွင်းမုၼ်ၸဝ်ႈ ၶူမ်ႇမိူဝ်ႈႁွတ်ႈၶဝ်ႈ ၽဝပၢၼ်ပေႃႈႁိူၼ်းၼုမ်ႇ လုၵ်ႈမေးလႆႈယုမ်ႇလႆႈပိုင်ႈ မၼ်ႈတိုင်ႈၵိုမ်းၵႅၼ်ႇ ၵၢၼ်သူၼ်ၵၢၼ်ၼႃး ၶပ်ႉၸႅၼ်ႇၽုၵ်ႇသွမ်ႈ မဝ်ႇယွမ်းယွမ်းယွၼ်ႇ မႄႈလုၵ်ႈဢွၼ်ႇၵေႃႈႁၵ်ႉ ပိူၼ်ႈလၵ်ႉၶွႆၼႃႇ တွၼ်ႈတႃႇၵၢၼ်မၢၼ်ႈၵၢၼ်သူၼ်ၵၢၼ်ပွၵ်ႉ ၵူႈၸွၵ်းၵူႈၽၢႆႇ ၵပ်းၵၢႆႇပရႁိတမဝ်ႇဝႄႈ ၽႂ်ၵေႃႈတိုၼ်းလူဝ်ႇ ႁႃႁွင်ႉယႂ်ႇယႂ်ႇ ၼႂ်းမၢၼ်ႈသွၼ်ပွၵ်ႉႁဝ်းတီႈၵွင်ႁႆး ၸၢႆးပူဝ်ႇပေႃႈႁိူၼ်းၼုမ်ႇ ပိူၼ်ႈတိုၼ်းယုမ်ႇ လႅတ်းၸႅဝ်းၽၢႆၽႂ် ဝီႇရိယၵၢမ်ႇၺၢၼ်ႇ မၢၼ်ႇမၢၼ်ႇမဝ်ႇယွမ်း ၽွမ်ႉၸွမ်းလူဝ်ႇဝႃႈလူဝ်ႇ ပီႈၸၢႆးႁွင်ႉသၢင်ႇပူဝ်ႇ ႁူဝ်ငဝ်ႈႁႅင်း တွၼ်ႈပႅင်းၵတ်ႉၵူႈလွင်ႈယဝ်ႉ ယုၵ်ႉယွင်ႈမဝ်ႇသဵင်ႈမူၼ်းၵုမ် ၵိုင်ႇပဵၼ်ပေႃႈၼုမ်ႇ လဵင်ႉမေးလဵင်ႉလုၵ်ႈ ဢႃးထုၵ်ႇလႅတ်းၼႃႇ ႁဵတ်းသူၼ်ႁဵတ်းၼႃးယႃႇသေ ထွမ်ႇၵႂၢမ်းလုၵ်ႈလၢင်း လႆႈသွၼ်ပိင်ႇၺႃႇႁိုဝ်သိူၼ်း မၢင်ၵေႃႉပေႃးႁွတ်ႈမိူင်းပိူၼ်ႈလႅၼ်ၵျၢင်ႇ ပွႆးၶၢမ်ႇသၢင်ႇ ပွႆးၶၢမ်ႇၸၢင်း လႆႈႁဵတ်းလႆႈသၢင်ႈ ပုၼ်ႈပၢင်သၢင်ႇၵၢၼ်ၶိၼ်း ၵထိၼ်ႇတီႈႁိူၼ်းႁဵတ်းယႂ်ႇ ၽိတ်ႈႁွင်ႉပီႈၼွင်ႉၵဝ်ႇမႂ်ႇ ၵိုၼ်းတႄႉတႄႉၶၢဝ်ႇႁူဝ် ၸွတ်ႇတူဝ်ၵုသူဝ်ႇ ပိူၼ်ႈၸူမ်းလူဝ်ႇ မႃးၵူႈၵႆလႄႈတင်းၸမ် ၽႂ်ၵေႃႈပေႃးဝႃႈ ၶိင်းၶမ်းသႂ်သၢင်ႇပူဝ်ႇလႄႈ ၼၢႆးယွတ်ႈၶမ်းၺႃး မီးပႃႇရမီႇ မိူဝ်ႈပီၶရိတ်ႉ 2004 ၵူၼ်းႁူႉၸၵ်းၼမ်။ သင်ဝႃႈ ၵိုင်ႇၼင်ႇပေႃႈမႄႈၶၼ်ၸႂ် ဝၼ်းၼႂ်ႁိုဝ်ၸႂ်ႉႁိုဝ်ၸိူၼ်း လုၵ်ႈလၢင်းပဵၼ်ႁိူၼ်းပဵၼ်ႁေႃ ပဵၼ်ၵေႃၽႂ်မၼ်း လၼ်ႇၵၼ်မီးလုၵ်ႈမီးလၢၼ် ပေႉၵၢၼ်ၸေးၸေး မၢင်ႁိူၼ်းမၢင်ယေးၼမ်ႉၶမ်း မၢင်ႁိူၼ်းမၢင်ယေး မူႇၸေႊတၢၼ်းၵႆ ၼႆလႄႈ ထိုင်မိူဝ်ႈ 2019 ၶူဝ်ႇဝိတ်ႉ 19 လုမ်ႈၾႃႉထူပ်းၺႃး တၢင်းၶီတၢင်းၵိၼ်း ၵၢပ်ႈယေႃးၵႃႇၵဝ်းတမ်ယဝ်ႉ ၼႂ်းၸိုင်ႈမိူင်းၶႄႇ တႄႇမီးၽႄႈလၢႆဢွင်ႈ မိူဝ်ႈၼၼ်ႉ ၶိင်းၶမ်းသႂ်သၢင်ႇပူဝ်ႇ လူဝ်ႇလူဝ်ႇပေႃႇဢွၵ်ႇပွင်မႃး ထၢင်ႇသျႃးတီႈပၢႆၼိဝ်ႉတိၼ်ၼႆႉ လဵတ်းတွင်ႉ လဵတ်းတွင်ႉ ၵႃႈၸိူဝ်းပူႇသလႃႇ ၵႆႉၵႂႃႇၵႃႇထႃႇပဝ်ႇႁေႃး သမ်ႉပေႃးၸွတ်ႇလၢႆလွင်ႈ လုၵ်ႈလၢၼ်ၼႅတ်ႈဢဝ်ၶိုၼ်းသေယွင်ႇ ဝဵင်းၼမ်ႉၶမ်း သမ်ႉပေႃးထူၼ်ႈသွင်ပွၵ်ႈ ယင်းပႆႇပဵၼ်ယွင်ႈ ၼၢႆးမျႃႉတိူင်ႇပၢင်ႇ လုၵ်ႈဢွၼ်ႇသွၼ်တူၺ်းတႅတ်ႈတေႃး ဢူႈသူၼႆႉၼေႃႈ သမ်ႉတင်းၵႂႃႇ ယႃႇတီႈလႂ်ထႅင်ႈၸၢမ်းၶႆႈ ငိၼ်းမႆႈၸႂ်ၵိတ်ႇၶမ်ၶွင်မႃးယဝ်ႉ။ ဝၢႆးၼၼ်ႉ တူၼ်သိၼ်ၵိၼ်ၸၢင်ႈ ၽိုၼ်မၢင်ဝဵၼ်းသၢင်ႈလၢင်းၼၼ်ႉ လုၵ်ႈၸၢင်းသီလဵင်ႇတႃႉ ၸင်ႇတၵ်းပၼ်တၢင်းၶႆႈၸႂ် ၸၢႆးသၢင်ႇယွတ်ႈသႂ် ၸၢမ်းဝူၼ်ႉၸေးၸေး ပဵင်းၼင်ႇၸဝ်ႈၶူးဝႃႈတႄႉ လူဝ်ႇဢဝ်ပေႃႈႁဝ်းၵႂႃႇယႃမၢၼ်းတြႄးၵမ်းလဵဝ် ယဝ်ႉတေၸဵဝ်းႁၢႆ ပၢႆတိၼ်မဵဝ်းလဵတ်း ၽဝ်ႇၼၼ်ႉ ၼႂ်းပီ 2021 ၽႂ်ၽၢႆ ပီႈၼွင်ႉလုၵ်ႈလၢၼ်တင်းလၢႆ ဢဝ်ပေႃႈလႃႇၶမ်း ၸွမ်းၸပ်းၵႃးလမ်းလူတ်ႉၸႂ်လႅၼ် သူဝ်ႇၼႅၼ်ႈၼွင်ႉသတ်ႉထွင်ႇဝႆႉတင်းၼမ် ဝၵ်ႉယဵပ်ႇၵမ်ၸႂ်ၸႂ်ၸၢႆႇ ပုၼ်ႈၽၢႆႇၵႃႈသြႃႇဝုၼ်ႇ ၸႂ်ဢုၼ်ႇယႃႉယႃ ၶိူင်ႈၸၢၵ်ႈဝဵင်းလိူဝ်ထူလၵ်း မေႃယႃမၢၼ်းတြႄးသမ်ႉၶိုၼ်းဝႃႈ လူင်ၸဝ်ႈႁဝ်းၼႆႉ ပဵၼ်ဝႆႉမဵဝ်းဢၵျွင်းယၢတ်ႇၸပ်းထိုင် ၸူဝ်ႈပၢၼ်သၢၵ်ႈၵူၼ်းၵေႃႈ တိုၼ်းထဝ်ႈယၢဝ်းႁိုင် မဝ်ၸၢင်ႈႁတ်းတိူဝ်ႉႁတ်းၽႃႇ ၵူဝ်ဢွၵ်ႇယေႃးၵႃႇတၢႆၽႃႇ။ ႁဵတ်းၼၼ်ႁဵတ်းလႄႈ ၵႃႈၸိူဝ်းလုၵ်ႈငႄႈတင်းမူႇ ၵမ်းလိုၼ်းၶိုၼ်းဢဝ်ဢူႈၸဝ်ႈၶဝ်ႈသူႇလိုဝ်ႈၼွၼ်း ၼႂ်းႁိူၼ်းမၢၼ်ႈသွၼ်းတီႈၵဝ်ႇ မၢင်ပွၵ်ႈမၢင်ၽဝ်ႇ သမ်ႉၶိုၼ်းၵႆႉႁွတ်ႈ မဝ်ႇလွတ်ႈၼမ်ႉၶမ်းသေယွင်ႇ မၢင်ပွၵ်ႈလႆႈသွင်ၶျႄႇလီႇ ႁူင်းယႃၼွင်ၸၢင်ႉ လုၵ်ႈမေးတူၺ်းၽၢင်ႉတႃႇသေႇ ႁူင်းယႃလူင်ၼမ်ႉၶမ်း မဝ်ႇဢေႇၼပ်ႉဢၢၼ်ႇပၼ်ႇၸမႃႉ ႁႃႈပွၵ်ႈ ၶျႄႇလီႇသမ်ႉၵႂႃႇသွၵ်ႈ ႁႃၶိုၼ်းၸူးၶႆႈဢွၵ်ႇပၢၵ်ႇ ယႃထူၼ်ႈသွင်ၵမ်း ပီၶရိတ်ႉတမ်းႁွတ်ႈ 2 လႄႈ 0 ႁူမ်ႈ 3 လႄႈ ႁူမ်ႈ 2 လႄႈ 3 သမ်ႉၶိုၼ်းႁွတ်ႈဝဵင်းလိူဝ် ဝၼ်းထီႉ 20 ဝၼ်းထီႉ 20 လုၵ်ႈလိူၼ် 1 မၢႆတွင်း ၵမ်းပွၵ်ႈလိုၼ်းလႆႈၶိုၼ်းႁွတ်ႈသေယွင်ႇ ဝဵင်းၼမ်ႉၶမ်းထႅင်ႈသေယဝ်ႉ ဢဝ်ၽဝပၢၼ်ပေႃႈ ဝၢႆးသဵင်ႈပၢၼ်ပျေႃႇ ၸင်ႇဝႃႈထုင်းၸၢင်ႇၵၢမ်ႇသွင်ပွင်ပဵၼ်ၽဝၵူၼ်း လႆႈၶိုၼ်းႁူပ်ႉႁႅင်းတဝ်ႈသူၼ်ၵၢမ်ႇ ဢွၼ်သဵင်ႈဝၢႆးပႅတ်ႈယဝ်ႉ။ ၶိင်းႁဝ်းလႆႈပၢႆႈ မေးၸႅတ်ႈလုၵ်ႈဢွၵ်ႇ ထွၵ်ႇတမ်းလၢၼ်ႁၵ်ႉ ဢမ်ႇၸၢင်ႈတၵ်းတၵ်း လဵၼ်ဢွၼ်ႇ လႆႈယွၼ်ႇလႆႈၽၢတ်ႇ ၵူမ်ႈၼႃႈဝၢင်းယႃ မႃႇသႃႇၽူၼ်ပွၵ်ႈ ၵတ်ႉၵႃႈ ၶိင်းႁဝ်းလႆႈသွၵ်ႈၵုသူဝ်ႇယႂ်ႇၼႃႇ ထႃႇမႂ်ႇလိၵ်ႈဢွၼ်ႇၶၢမ်ႇသၢင်ႈ ၶဝ်ႈၶႂၢင်ပေႃႈႁိူၼ်းၼုမ်ႇ သမ်ႉလႆႈႁဵတ်းပွႆးၵထိၼ်ႇယႂ်ႇ ၶိုၵ်ႉဝူၼ်ႉလိုၵ်ႉလႅတ်းၼႅၼ်ႈ တိုၼ်းၵႅၼ်ႇၶၢမ်ႇသၢင်ႈၶၢမ်ႇၸၢင်း ပၼ်လုၵ်ႈမဝ်ႇၵႃး ငိၼ်းဝႃႈၶိင်းႁဝ်း လႆႈမိူဝ်းၵျၢင်ႉတြႃး ၼုင်ႈတူင်ႇၼၽႃႉ ၵျွင်းပုပ်ႉပႃႇယုင်ႇၼႂ်းဝႃႇ လုၵ်ႈလၢင်းၵေႃႉၼိုင်ႈ တိုၵ်ႉထွၵ်ႇထၢမ်သႃႇသၼႃႇဝႆႉၼင်ႇဝႃႈ ၵုၼႃႇၸေႇၽၢၵ်ႇ တူၵ်းၸိူဝ်ႉၽၼ်းတူဝ်တၼ်းလွင်ႈတၢင်းလီ။ ၸင်ႇဝႃႈ ၵတ်ႉၵႃႈၶိင်းႁဝ်း ပဵၼ်ၵူၼ်းမီးလွင်ႈတၢင်းႁူႉ မိူဝ်ႈတိုၵ်ႉယူႇလီၵိၼ်ဝၢၼ် ပႅၵ်ႉသမ်ႉသုတ်းပၢၼ်ဝၢႆးမိူဝ်း မဝ်ႇလႆႈၶိူဝ်းၶိူဝ်းၼႅင်သင် ၵူၺ်းမီးၸိူဝ်းၵိုတ်းတၢင်းလင် သေလၢႆၵျေးၸူး မႅၼ်ႈဝၼ်းၸဝ်ႈၶူးလူဝ်ႇၵႂႃႇ ၵူတ်ႇၸႅတ်ႈယေႃးၵႃႇမိူင်းထႆးၶၢဝ်းယၢဝ်း လုၵ်ႉတီႈတႃႈၵုင်ႇၶိူဝ်းႁိူဝ်း တိုၼ်းဝႃႈၶီႇႁိူဝ်းမိၼ်လတ်းသေ ၵၢင်ႁၢဝ်မိူဝ်းၸူး မႅၼ်ႈဝၼ်းလုၵ်ႈသၢဝ်လုၵ်ႈၶူၺ် ၼၢႆးဢွင်ႇၶိၼ် ၶိင်းမွင်ႇၸိင်ႇ သမ်ႉဝႃႈ လုၵ်ႈလၢၼ်လူဝ်ႇလႆႈႁပ်ႉၶူးဝဵင်းလိူဝ် ၽိူဝ်ႇငိၼ်းၶၢဝ်ႇငၢဝ်း ပေႃးႁွတ်ႈတႃႈၵုင်ႇ လူဝ်ႇႁဵတ်းပၢတ်ႉသပွတ်ႉ ဝႃႈၼႆယဝ်ႉလူး ပေႉၶႂ်ႈႁႂ်ႈငိၼ်းယၢပ်ႇၵိၼ်ၶီ မရၼၶုၼ်ပူဝ်ႇ သင်ပေႉမႃးၸၢင်ႈႁဵတ်းမိူၵ်ႈထိုင်တီႈ လုၵ်ႉမုၼ်လူဝ်ႇၵႂႃႇမိူင်းၵွၵ်ႇဢွၵ်ႇတၢင်း လုၵ်ႈလၢင်းၵေႃႉမၢႆႁႃႈ ပေႃးယူႇယၢၼ်ၵွင် ၵမ်လၢတ်ႈၽူင်းၼႃႈႁိုဝ်သမ်ႉသႂ်ၵီႈ ၸင်ႇဝႃႈလႆႈႁႅၼ်းသွမ်းသတ်ႉထႃႇမႃႇသႃႇ တွၼ်ႈတႃႇၸေႉသၢမ်မိူဝ်ႈ ၼႂ်းဝတ်ႉၵျွင်း တီႈတွင်းထုင်ႉမၢဝ်း ၶမ်းမေႃးသူၺ်ႇပေႇ တဵမ်ထူၼ်ႈထိုင်တီႈဝႆႉဢေႃႈ။ ၸင်ႇဝႃႈမၼ်းမီးၼႆယဝ်ႉ တၢင်းပႆၵူၼ်းလေႃးၵေႃးၼႆႉ ပေႃးမီးပွႆးၵိူတ်ႇၼႆၵေႃႈ တိုၼ်းမီးပွႆးတၢႆ ၵမ်းပၢႆၽုတ်းပဵၼ်ပၢင်သွမ်း ၵူၺ်းၵႃႈ ပေႃးမႃးတူၺ်းၸွမ်းၶိင်းႁဝ်း ပဵၼ်ၵူၼ်းၵုသူဝ်ႇပႃႇရမီႇယႂ်ႇလွင်ႈ လုၵ်ႈၸႅတ်ႈလႆႈပဵၼ်တူၼ်ႁူင်ၵူၼ်းထူး ၽႂ်ၵေႃႈႁွင်ႉဝႃႈၸဝ်ႈၶူး ၸဝ်ႈၶူးၼမ်ၼႃ လႆႈႁပ်ႉၸူမ်းၶူး BA လႄႈ MA။ သီႇရိလင်ႇၵႃႇ မိူင်းၵလႃး ၵိုၵ်းပႃး သႃႇသၼႃႇထၸ ထမ်ႇမႃႇၸရိယ ၼႂ်းမိူင်းဝၢင်းပၼ်ႇ သမ်ႉဢၼ်ၶဝ်ႈပဵၼ် ၵၼ်ႇထဝႃႇၸၵ ပၼ်ႇတိတ တီႈတွင်း ၵျွင်းၵွင်းမူးၶမ်း ၵျွင်းဢၼ်သွၼ်ထမ်း တၢင်ႇၶေႃႈလဵၵ်ႉ ၸႂ်ဝဵၵ်ႈတၢင်းႁူႉဝၼ်းပီ သႃႇရိပုတ်ႉတ ႁွင်ႉတၢင်ႇသႂ်ႇ ပီၼႆႉ ၼႂ်းဝဵင်းတူၼ်ႈတီး တၵ်းမီးထႅင်ႈ ၶူးပွႆႉတၵ်းပၼ် ၵၼဝႃႇၸၵ ပၼ်ႇတိတ မျၢၼ်ႇမႃႇၼၢႆႇငၢၼ်း ဢသူဝ်းယ ယိုၼ်ႈၼွပ်ႈၸုမ်းယႂ်ႇယႂ်ႇ ၵျွင်းလူင်ၵွင်းမူးၶမ်းၵေႃႈ တိုၼ်းၸဝ်ႈႁဝ်းပဵၼ် ၼႃႇယၵၸဝ်ႈၼိုင်ႈ တီႈပိုင်ႈသြႃႇတၵႃႇ ၵူႈၵဝ်ႇမႂ်ႇ ၵိုင်ႇၼၼ်ႉ ၸဝ်ႈႁဝ်းပဵၼ်ၵူၼ်းၸႃႇတိမၢၼ်ႈသွၼ် ၼွၼ်းၶိုၼ်းၸဵၼ်းၸႃးတႃႇသေႇ မဝ်ႇတွၼ်ႉတမ်းပေႇဝၢင်းၽႃး သမ်ႉဝႃႈၸဝ်ႈပဵၼ်ၽူႈၵတ်ႉၽူႈၶႅၼ်ႇ ၼႃႈၵၢၼ်ၵွင်းမူးၶမ်း မူႇၸေႊ ၶပ်ႉၸႅၼ်ႇသႅမ်ၸေႃႇ တိုၼ်းတေႃႇမဝ်ႇလိုမ်းမၢၼ်ႈၵိူတ်ႇမိူင်း ၼွၼ်းၼင်ၵဝ် ၵူႈၽဝ်ၵူႈလွင်ႈ ၵဵဝ်ႇၶွင်ႈၼႃႈၵၢၼ်တႃႇၵျွင်းသႃႇသၼႃႇ ၽႃႇသႃႇထုင်းၸႅတ်ႈ ၸဝ်ႈၼႅတ်ႈၶုၵ်းၸရႆႈတႃႇသေႇ ၸေႇတၼႃႇၼမ်ၼႃႇ ၵူႈပႃႈၵူႈၽၢႆႇ ၸႂ်ဝၢႆႇယၵ်ႉတႅင်ႇယဵမ်ႈတူၺ်းသႂ်ႇ ၵူႈဝတ်ႉၵူႈဝၢဝ်း ၸဝ်ႈၶူးသရိၼ်ႇတ ထမ်ႇမႃႇၸရိယ BAMA ပွႆးသီႇႁူဝ် ပဵၼ်တီႈၵူၼ်းမၢၼ်ႈသွၼ် လႆႈဢိင်ပိုင်ႈမုၼ်ငဝ်းၸဝ်ႈယဝ်ႉ။ တေႃႈၼႆႉ ၸွမ်းၼင်ႇပေႃႈၸဝ်ႈသဵင်ႈၵႂႃႇ ဢတႃႇလိူၼ်ၼိုင်ႈတဵမ်ထူၼ်ႈ လုၵ်ႉမုၼ်မဝ်ႇသမ်ႉဝႆႈဢွၼ်ယွမ်းယွၼ်ႇ ဝူၼ်ႉသွၼ်ထၢၼ်ႇလွင်ႈ ၵဵဝ်ႇၶွင်ႈၶႂ်ႈႁႅၼ်း တၢင်တူဝ်ၶႂ်ႈလိူၼ်မႃးသႃႇ တင်းဢၼ်ပီႈၸၢႆးၼွင်ႉၸၢႆး ပီႈၼၢင်းၼွင်ႉယိင်း ပီႈမၢဝ်ႇၼွင်ႉၶူၺ်တႄႇၵႂႃႇ လုၵ်ႈလၢၼ်ၵူႈတီႈ ၼွင်ႉပီႈတင်းမူႇ ၸၢပ်ႈလူၺ်ႈႁႅၼ်းလူႇ ဢုတဵတ်ႉသ မႅင်ႇပေႃးၵုင်ႇယႂ်ႇ မႅၼ်ႈၺႃးသႂ်ႇ ၼႂ်းမိူဝ်ႈဝၼ်းၼႆႉထိုင်ထွင် လိူၼ် 3 သုၵ်းဝၢႆးလွင်ႈလူင်းသႂ်ႇ ဝၼ်းထီႉ 12 ၼႆႉ ၸိူင်ႉၼင်ႇမိူဝ်ႈၼႆႉလႆႈႁၼ် လုၵ်ႈလၢၼ်တင်းၸုမ်း ႁွမ်လူမ်းယုၵ်ႉဢဝ် ၵေႃႉမႄႈၼၢႆးယွတ်ႈၶမ်း ယႃႉဢွၼ်ႁူဝ် ၸၢပ်ႈလူၺ်ႈငိုၼ်းသူဝ် မဝ်ႇလႆႈမႆႈၸႂ်လႃႇၶမ်း တမ်းၸႂ်တင်းလူင် လုၵ်ႈလၢၼ်သႂ်ႇထူင် ၵဝ်မႃးမႂ်းမႃး ပၢင်းဢဝ်သင်ႇၶႃႇၸဝ်ႈ 14 ပႃး မီးၼႆ ၶပ်ႉယႂ်ႇ 12 ၸွမ်း မိူဝ်ႈဝႃးငိၼ်းသဵင်လင်လီႁွင်ႈႁွင်ႈ ၸဝ်ႈၶူးထမ်ႇမၸဝ်ႈမႄႈ တေႇသၼႃႇတြႃးႁွင်ႈ ၼွင်ႉပီႈ ၵူႈတီႈၵူႈၽၢႆႇဝၢႆႇၸူး ႁူမ်ႈသႃႇထုၶိုၼ်းထူၼ်ႈ ထမ်ႇမသပ်ႉၽၢင်ႇယဝ်ႉၵႂႃႇ ၸႃႇၵသမႃႇ သၢတ်ႈပၢင်တြႃး ဢုပ်ႇသဵင်ႁူၼ်ဝႆႉယဝ်ႉ။ ၸင်ႇဝႃႈ မိူဝ်ႈၼႆႉ သိပ်းမုၼ်လႄႈလႄႈ ၼႂ်းႁိူၼ်းယေး ၼႂ်းဢၼ်ႁိူၼ်းယေး ယႃႈၼၢႆးယွတ်ႈၶမ်း ယႃႉၵွင်ႁႆႈၼႆႉ မၼ်းပဵၼ်ဝၼ်းလူႇဝၼ်းတၢၼ်းလႄႈ ဝၼ်းထွမ်ႇတြႃး ယၢတ်ႇၼမ်ႉယၢတ်ႇၼႂ်းၵၢင်ၼႂ် ယိူင်းႁွတ်ႈၶိင်းလူင်ၶမ်းသႂ် သၢင်ႇပူဝ်ႇမၢၼ်ႈသွၼ် ၽိုၼ်တိုၼ်းဝႃႈ ၽွၼ်းၵိုၼ်းၵေႃႈႁူဝ်ႁူင် ၸဝ်ႈသြႃႇလူင်မုၼ်ဢိင်တႃႉ ပဝ်ႇပႃႇယွင်ႇႁူဝ်ပဝ်ႈ သင်ႇၶႃႇတူင်ႇဝဵင်းၼမ်ႉၶမ်း ႁေႃးသွၼ်တြႃးထမ်း ၼမ်ႉၵတ်းၸိုၼ်ႈၽွင်ၽွင် ၸရေးၵေႃႈမီးသွင် ဢွၼ်လႆႈၵၢဝ်ႇ မွၵ်ႇၶႆႈဢွၵ်ႇၸႅင်ႈပိုၼ်ပၢင်ႇ ယၢမ်းလဵဝ်ဝၢႆးသေ တူင်ႇငိၼ်းၼိၼ်းထမ်း သမ်ႉတင်းဝၵ်ႉငွႆးႁေႁူတ်းပၼ် ယၢတ်ႇၼမ်ႉၸိုၼ်ႈၸႃႇ ၼင်ႇၵႃႈၵုသူဝ်ႇ ၼၢႆးယွတ်ႈၶမ်းယႃႉ ထႃႇၼမၢၼ်ႈသွၼ် ဢွၼ်ႁူဝ်ၼမ်းၼႃႈ ၵႃႈပဵၼ်လုၵ်ႈလၢင်း ၶိင်းယွတ်ႈသႂ်ဢၢႆႈပီး ၼၢႆးၶမ်းမူင်ႇ ၸဝ်ႈၶူးသရိင်ႇတႃႉ သႃႇသၼႃႇထၸ ထမ်ႇမႃႇၸရိယ BAMA သီႇရိလင်ႇၵႃႇ ၵၼ်ႇထဝႃႇၸၵ ပၼ်ႇတိတ ၸွမ်ၵွင်းမူးၶမ်းမူႇၸေႊ ၶိင်းသွႆႈသႅင်သၢမ်ဢူဝ်ႇ ၼၢႆးဢီးၶမ်းယုၼ်ႉမၢၼ်ႈသွၼ် ၶိင်းမွင်ႇလႃႉယုၼ်ႉ ပႃႈၼၢင်းလႃႉထေး မၢၼ်ႈဝဵင်းမူႇၸေႊ ၼၢႆးဢွင်ႇၶိၼ် ၶိင်းမွင်ႇၸိင်ႇ ၼမ်ႉၶမ်း ပွၵ်ႉဢွင်ႇမႅတ်ႉတႃႇ ၼၢႆးမိၼ်းဢေး ၶိင်းလႃႉတိင်း ၼမ်ႉၶမ်း ပွၵ်ႉလႅၼ်မႃး လႄႈ လၢၼ် 12 ၵေႃႉ လဵၼ်ၸဵတ်းၵေႃႉ မဝ်ႇၶျေႃႉလူႇတၢၼ်း တေဢဝ်သွမ်းပၼ်သတ်ႉထႃႇ မႃႇသႃႇတၢင်တူဝ် ဢတႄႇၵႂႃႇၵူႈလွင်ႈၵူႈလွင်ႈ ႁႂ်ႈပဵၼ်ၽွၼ်းလီၵုသူဝ်ႇ ယုၵ်ႉယွင်ႈပၼ်ၵႂႃႇ တွၼ်ႈတႃႇၶဝ်ႈဝေႇၶဝ်ႈဝႃႈၵူဝ်ႇၸႃး ၼပ်ႉဢၢၼ်ႇထူၼ်ႈမီးမႃး 142 မိူဝ်ႈၵႆႈဢၼ်ပဵၼ်ၶိင်းၸရေး ၼႂ်းမၢၼ်ႈႁဝ်းၶႃႈ လႆႈဢွၼ်လူၵႂႃႇ လႆႈယိူင်းပၼ်ၵႂႃႇ လႆႈသူင်ႇမဵတ်ႉတႃႇပၼ်ႁွတ်ႈ မဝ်ႇလွတ်ႈမႃးထႅင်ႈ လႆႈၸႅင်ႈဢၼ်ပဵၼ် တႃႇၼတၢင်းတၢင်းသၢၵ်ႈသေႇ မီးယႂ်ႇမီးၼမ် တိုၼ်းဝႃႈ ႁဝ်းၶႃႈ ႁႂ်ႈလႆႈပဵၼ်တင်းမုတိတႃႇ ဢၼ်ပဵၼ်သတ်ႉထႃႇ ၸေႇတၼႃႇ လၢႆးလူင်ယွတ်ႈၶမ်းမျႃႉ တိုၼ်းဝႃႈ 12 သႅၼ်မဝ်လွတ်ႈ ၸဝ်ႈၶူးသရိင်ႇတႃႇ ႁဝ်းၶႃႈ တိုၼ်းႁွတ်ႈ ၼိူဝ်ႉငိုၼ်း 10 သႅၼ်မဝ်ၵႃး ပႃးၸဵမ်ၶူဝ်းလူႇၶူဝ်းတၢၼ်း ပရိၵ်ႈၶရႃႇ တႄႇၵႂႃႇ တွၼ်ႈတႃႇ 30 သႅၼ် တိုၼ်းဝႃႈ မဝ်ယွမ်း ၶိင်းယွတ်ႈသႂ် ဢၢႆႈပီႈၼၢင်းၶမ်းမူင်ႇ ပေႃႈၵွင်ႁႆးႁဝ်းၵေႃႈ ၵိုၵ်းၸွမ်း 15 သႅၼ်သေၶႃႈ။ ၶိင်းသွႆႈသႅင်သၢမ်ပူဝ်ႇ ၼၢႆးၶမ်းယုၼ်ႉ ပေႃႈၽၢႆႇၼွၵ်ႈၵေႃႈ တွၼ်ႈတႃႇ 5 သႅၼ်မဝ်ၵၢတ်ႇ။ ၶိင်းမွင်ႇၼႃးယုၼ်ႉ ၼၢႆးလႃႉထေး မၢၼ်ႈဝဵင်းမူဝ်ႇၸေႊ တိုၼ်းဝႃႈ တီႈမၢတ်ႈ 5 သႅၼ်ၼင်ႇၵဝ်ႇ။ ၶိင်းမွင်ႇၸိင်ႇ ၼၢႆးဢွင်ႇၶိၼ်ႇ ပေႃႈဢွင်ႇမဵတ်ႉတႃႇၼမ်ႉၶမ်း 13 သႅၼ် တိုၼ်းမဝ်ႁိုဝ်လွတ်ႈ။ ၶိင်းလႃႉတိင်း ၼၢႆးမိၼ်းဢေး ပေႃႈတႅၼ်မႃႉၼမ်ႉၶမ်း 5 သႅၼ် မႃးႁွတ်ႈသေၶႃႈ။ တွၼ်ႈတႃႇငိုၼ်းတႃႇၼ လႄႈတင်းၸႃႇၵ ႁႂ်ႈလႆႈပဵၼ်တင်းၵုသူဝ်ႇ ၽွၼ်းၽြႃးယိင်ႈယႂ်ႇ သႂ်ႇယဝ်ႉသႂ်ႇထႅင်ႈ ၼႆၸိုင် ဢၼ်ပဵၼ် တွၼ်ႈတႃႇထမ်ႇမပူႇၸႃႇ ၸဝ်ႈႁေႃတြႃးထၢၼ်ႈပေႃး လႆႈလူႇလႆႈတၢၼ်း သြႃႇသမႃးၸဝ်ႈႁဝ်း 2 သႅၼ် လႄႈ ပီႈၼွင်ႉႁူမ်ႈၵုသူဝ်ႇထႅင်ႈ 2 သႅၼ်ၼႆႉၵေႃႈ ထၢၼ်ႈပေႃးပဵၼ်ၵႂႃႇ တွၼ်ႈတႃႇ 4 သႅၼ် တီႈၶႃႈယဝ်ႉ။ မဝ်ၵၢတ်ႇမဝ်ၵႃး မိူဝ်ႈဝႃးၼႆႉၵေႃႈ ပၢင်တြႃး ၸဝ်ႈႁဝ်း ၸဝ်ႈၶူးထမ်ႇမၼႆႉၵေႃႈ တႃႇၼထမ်ႇမပူႇၸႃႇ တွၼ်ႈတႃႇ 150,000 ၼႆဝႃႈ ဢၼ်ပဵၼ်ၸဝ်ႈႁဝ်းၶဝ် 13 ပႃး 13 ၸဝ်ႈ ပၢင်တဝ်ႈၶဝ်ႈႁွတ်ႈထိုင်ႁိူၼ်းထိုင်ယေးၼႆႉၵေႃႈ ၼိုင်ႈပၢၼ်းၼႆႉ ၼိုင်ႈပၢၼ်း ၼိုင်ႈပၢၼ်းၼႆႉ ႁႂ်ႈလႆႈပဵၼ်တင်းၽွၼ်းလီၵုသူဝ်ႇသေၶႃႈ တွၼ်ႈတႃႇ 50,000 50,000 မဝ်လွတ်ႈ တီႈတွင်ႇ ဢၼ်ပဵၼ်ၼိုင်ႈပၢၼ်းၼႆႉ 150,000 ၼိုင်ႈပၢၼ်းၼႆႉ 150,000 မဝ်လွတ်ႈ ပီႈၼွင်ႉသမ်ႉၶိုၼ်းမႃးပႃးဝၢင်းပွင်ပႃးႁွတ်ႈ ၼိုင်ႈပၢၼ်းၼႆႉ 50,000 50,000 ထၢၼ်ႈပေႃးပဵၼ်ၵႂႃႇ တွၼ်ႈတႃႇၼိုင်ႈပၢၼ်းၼႆႉ 200,000 ဢမ်ႇၵႃး မႃးထႅင်ႈၽၢႆႇလင်လူးၵွၼ်ႇ မဝ်ယွၼ်ႇ 215,000 တီႈၶႃႈယဝ်ႉ။ ၵုသူဝ်ႇၸေႇတၼႃႇၼႆႉ တိုၼ်းဝႃႈ မဝ်ပဝ်ႉမဝ်ယွတ်ႇ ၸွမ်းၶွပ်ႇၼပ်ႉလွင်ႈ ပေႃးမီး 26 သႅၼ်ပၢႆပၢႆ တီႈၶႃႈဢေႃႈ။ ၼႆႉၵေႃႈ ၽိူၼ်ၶူဝ်းလူႇလူင် 14 ၽိူၼ်ၼႆႉ ၼိုင်ႈပၢၼ်းၼိုင်ႈၽိူၼ်သေၵူၺ်း မဝ်ၵႃး ပႃးၸဵမ်ယွတ်ႈၽိူၼ်ၼႆႉၵေႃႈ ၼိုင်ႈၽိူၼ် 50,000 50,000 ထၢၼ်ႈပေႃးပဵၼ်ၵႂႃႇ တွၼ်ႈတႃႇ 700,000 ၼႆႉၵေႃႈ မဝ်ၸႂ်ၼႅပ်ႇယၼ်တီႈၶႃႈယဝ်ႉ။ ၵုသူဝ်ႇၸေႇတၼႃႇ တႃႇၼသၢင်ႈသေ တွၼ်ႈတႃႇၵျွင်းမၢၼ်ႈသွၼ်း 500,000 ၵျွင်းၵွင်းမူးၶမ်း ႁဝ်းၶႃႈ ၵျွင်းၵွင်းမူးၶမ်းၵေႃႈ 500,000 သေၶႃႈ။ တွၼ်ႈတႃႇႁူဝ်လူႇၸရေး သွင်ၵေႃႉပီႈၼွင်ႉ ၼႆႉၵေႃႈ ၽိတ်းႁွင်ႉထိုင်သူ ဢၼ်လူႇဢွၼ်တၢၼ်းယၢတ်ႇၼမ်ႉ ၼႆႉသမ်ႉ ၼိုင်ႈၵေႃႉ ၼိုင်ႈၵေႃႉၼႆႉ 150,000 150,000 ပီႈၼွင်ႉႁူမ်ႈၵုသူဝ်ႇသႂ်ႇထႅင်ႈ 50,000 ပဵၼ်ၵႂႃႇ 200,000 မဝ်ၵႃး မႃးထႅင်ႈမိူဝ်ႈၵႆ လႆႈၸႅင်ႈၼိုင်ႈၵေႃႉၼႆႉ ထၢၼ်ႈပေႃးပဵၼ်ၵႂႃႇ တွၼ်ႈတႃႇ 215,000 တီႈၶႃႈယဝ်ႉ။ ၼႂ်းၵႃႈဝႃႈမႃးၸိူဝ်းၼႆႉ ၶဝ်ႈပဵၼ်တႃႇၼ တၵႃႉတႃႇၼ လႄႈၸႃႇၵ တၵႃႉၸႃႇၵသေၶႃႈ။ ပီႈၼွင်ႉပွင်ပႃႇၼႆႉၵေႃႈ ၼမ်ထူၼ်ႈ တိုၼ်းဝႃႈမဝ်ဢူၼ်ႈ ႁူမ်ႈလေႃးပေႃးမီး 10 သႅၼ်ပၢႆပၢႆ တႃႇၼလႄႈၸႃႇၵ မၢင်ၸိူဝ်းဝႃႈ ထမ်ႇမပူႇၸႃႇ မၢင်ၸိူဝ်းဝႃႈ ၼဝၵႃႇမဝတ်ႉထုသင်ႇၶႃႇ မၢင်ၸိူဝ်းဝႃႈ ၸႃႇၵႁူဝ်လူႇသေၶႃႈ။ ၼႂ်းၵႃႈဢၼ်ပဵၼ်ၽိူၼ်ၶူဝ်းလူႇ 14 ၽိူၼ်ၼႆႉ တီႈၶႃႈၸမ်ႉ ႁႂ်ႈပဵၼ်တႃႇၼယိူင်းၸူးပၼ်ၵႂႃႇ တွၼ်ႈတႃႇၵေႃႉသဵင်ႈၵၢမ်ႇသုၼ်ႇမုၼ်ၼႆဝႃႈ ၼႂ်းၵႃႈၽိူၼ်ၼိုင်ႈ ယိူင်းပၼ်ထိုင် ဢၼ်ပဵၼ်ၶိင်းၼၢႆးလွႆသႂ် ပေႃႈၵွင်ႁႆး ၶိင်းၼၢႆးယွတ်ႈငိုၼ်း ဢၢႆႈလွႆသႂ် ၸၢႆးသၢင်ႇၵျေႃႇ ၸၢႆးသၢင်ႇထုၼ်းလႃႉ ၶိင်းဢွင်ႇၸႅၼ်ႇ ပေႃႈတႅၼ်းမႃႉၼမ်ႉၶမ်း တွၼ်ႈတႃႇယႂ်ႇတမ်းမႃးထႅင်ႈၽိူၼ်ၼိုင်ႈ မဝ်ၵႃႈတီႈမၢတ်ႈ ၶိင်းၼၢႆးမၢၼ်ႇသႅင် တိုင်ႇသႅင် ၶိင်းၼၢႆးသွႆႈၶမ်း တိုင်ႇသႅင် လုင်းသၢင်ႇဢၢႆႈ ၶိင်းယွတ်ႈငိုၼ်း သၢင်ႇယီႈ ၶိင်းသၢင်ႇတိၼ် ၼၢႆးဢေးမိၼ်း လႄႈ ၸၢႆးသၢင်ႇပီး ပွင်ႉၼွၵ်ႈမၢၼ်ႈသွၼ်း ၸင်ႇဝႃႈ ၵုသူဝ်ႇၶပ်ႉမႃး မီးၽွၼ်းယႂ်ႇသွၼ်းသေၶႃႈ တွၼ်ႈတႃႇၽိူၼ်ၼိုင်ႈ ၼႆႉတီႈၶႃႈၸမ်ႉ လႆႈၸႅင်ႈဢၼ်ပဵၼ်ယိူင်း ႁႂ်ႈႁွတ်ႈထႅင်ႈ ၶိင်းၼၢႆးၶမ်းႁွင်း တီႈတွင်ၼၢႆးမႃႉဝုၼ်း ပွင်ႉၸၢၼ်း ဢၢၼ်းထႅင်ႈ ၸၢႆးသၢင်ႇဢၢႆႈႁွင်းမိူင်းထႆး ၼႆလႄႈ လၢႆးယွတ်ႈၶမ်းၸႃႇ ပွင်ႉၼွၵ်ႈ ၸၢႆးသၢင်ႇသၢမ်ၶမ်း ၼၢႆးယွတ်ႈၶမ်းဢွင်ႇ ပွင်ႉၼွင်ႉသေၶႃႈ တွၼ်ႈတႃႇၽိူၼ်ၼိုင်ႈ သမ်ႉမႃးမဝ်ၵၢတ်ႈ ႁႂ်ႈထိုင်တီႈမၢတ်ႈ ၶိင်းၼၢႆးၸွင်းၶမ်း ၶိင်းသွႆႈၶမ်းသႂ် ငူဝ်ႉပွင်ႉလူင် ၶိင်းၼၢႆးသႅင်ၶမ်းသႂ် လုင်းဢၢႆႈသႂ် လုင်းသၢင်ႇသၢမ် ပွင်ႉၼွင်ဢူၼ်လႄႈ ၶိင်းၶမ်းလႅင် ၶျိတ်ႉတိၼ်ၼွင်ၸၢင်ႉ မဝ်ႁၢင်ႉ ၸၢႆးသၢင်ႇတိၼ်မွင်ႇ ပွင်ႉၸၢၼ်း ဢၢၼ်းထႅင်ႈ ၶိင်းလႃးမွင်ႇ ပွင်ႉတႅၼ်းမႃႉၼမ်ႉၶမ်း တမ်းယိုၼ်ႈပၼ်ၵႂႃႇ တွၼ်ႈတႃႇၶိင်းဝိၸိတ ၼၢႆးဢေးၶိၼ်ႇ ၸၢႆးဢေးထူး ႁွင်ႉဝႃႈ ၸၢႆးလူင်ၸွင်ႇမႄး ဢၼ်မီးထႅင်ႈ လႆႈၸႅင်ႈတွၼ်းၵႄႈၵုသူဝ်ႇ ယိူင်ႈယႂ်ႇသႂ်ႇထႅင်ႈၽိူၼ်ၼိုင်ႈ ႁႂ်ႈႁွတ်ႈ မဝ်လွတ်ႈ ၶိင်းၼၢႆးသွႆႈငိုၼ်း ၼၢႆးသွႆႈသႅင်ထွၼ်း ၼၢႆးမွၵ်ႇသႅင်ဢီႇ ၸၢႆးၸူဝ်ႇသၼ်ႇ မၢၼ်ႈပူၺ်း တူႈမိူင်းမိတ်ႈသေၶႃႈ တွၼ်ႈတႃႇၽိူၼ်ၼိုင်ႈ ႁႂ်ႈႁွတ်ႈ ဢၼ်ပဵၼ်ၶိင်းၼၢႆးၶမ်းယွတ်ႈ ၶိင်းၼၢႆးယွတ်ႈၶမ်း မၢၼ်ႈႁူဝ်ၽီမိူင်းၵႂၢင် တီႈတွင်ၶိင်းၼၢႆးငိုၼ်း သွႆႈၼမ်ႉတီႈဢွၼ်ႇ သွၼ်ထႅင်ႈၶိင်းၼၢႆး သွႆႈသႅင်မၢၼ်ႈ ယွင်ပၢင်လူင် ပွင်လူႇယဵၼ်ၵႂႃႇ တွၼ်ႈတႃႇၽိူၼ်ၼိုင်ႈ ၶိင်းၼၢႆးမွၵ်ႇၶမ်း ၸိတ်ႉၼွင်ဢူၼ်လႄႈ ၶိင်းၼၢႆးသူၺ်ႇပၢၼ်း ဢၼ်ထႅင်ႈၶိင်းၼၢႆးၶမ်းလႅင်ၸၢင်ႇမျၢတ်ႈ ၶိင်းၼၢႆးၶမ်းၸိုၼ်ႈပွင်ႉၼွၵ်ႈ သွၵ်ႈထႅင်ႈၽိူၼ်ၼိုင်ႈ သမ်ႉဝႃႈယိူင်းၸူး ဢၼ်ပဵၼ်ၸဝ်ႈသြႃႇလူင်ၵေးၸူး ဢူးဢေႃးၸေႇယႃႉ ၸဝ်ႈသြႃႇလူင်ဢူးၺႃႇလဵင်ႇတႃႉ ၸဝ်ႈသြႃႇလူင်ဢူးသေႃးပႃႇၵႃႉ ၸဝ်ႈသြႃႇလူင်ဢူးၼႃႇၵဵင်ႇတႃႉ ဝတ်ႉၽၢၼ်ႇတေႃႇတေၵႂႃႇ တွၼ်ႈတႃႇၽိူၼ်ၼိုင်ႈ သမ်ႉဝႃႈ ၼႂ်းၵႃႈဢၼ်ပဵၼ်ၶိင်းၼၢႆး မႂ်ႁိူင်းဢၢႆႈဢွႆႈ ပွင်ႉမေႃၶမ်းၼမ်ႉၶမ်း ၶိင်းသွႆႈသႅင် ၸၢႆးသၢင်ႇဢၢႆႈမူၼ်ႇ ၸၢႆးသၢင်ႇသိၼ်မွင် ၸၢႆးမိၼ်း ပွင်ႉႁူဝ်ၼွင်ၼမ်ႉၶမ်း သမ်ႉထႅင်ႈၶိင်းသူၺ်ႇၸွင်းထုၼ်းသူၺ်ႇ မၢၼ်ႈဢူဝ်ႈလူင်မိူင်းမၢဝ်း တႄႇၵႂႃႇ ႁႂ်ႈပဵၼ်ၵုသူဝ်ႇယိုင်ႈယႂ်ႇၼႃႇ ပၼ်ႁွတ်ႈမဝ်ႇလွတ်ႈမႃးထႅင်ႈ ၼႂ်းၸႅင်ႈၶိင်းၼၢႆး ယွတ်ႈၶမ်းပူႇ ၼၢႆးၽႃႇထီး ၼၢႆးငိုၼ်းသွႆႈသူၺ်ႇ ၶိင်းၼၢႆးမွၵ်ႇၶမ်းဢွင်ႇလဵၵ်း ၼၢႆးမႃးထႅင်ႈၶိင်းၼၢႆးမၢၼ်ႇၸီႇ ၶိင်းၼၢႆးသူၺ်ႇပၢၼ်း ပွၵ်ႉၵွင်းႁႆးမၢၼ်ႈသွၼ်း ၼႆႉၵေႃႈ ၵုသူဝ်ႇၸိုၼ်ႈတွၼ်းၽိူၼ်ၼိုင်ႈၼင်ႇၵဝ်ႇ ၽဝ်ႇၼႆႉမႃးထႅင်ႈ ၼႂ်းၸႅင်ႈယိူင်းပၼ် ဢၼ်ပဵၼ်ၶိင်းၼၢႆးမၢၼ်ႇသႅင်ထူၼ်း ၼၢႆးၽႃႇမႆ ၶိင်းၼၢႆးယွတ်ႈၶမ်းၼမ်ႉလၢဝ် ၶိင်းၼၢႆးယွတ်ႈၸွင်း တီႈတွင်ၶိင်းသွႆႈသႅင်ပူႇ လႆႈႁူႉၶိင်းသွႆႈသႅင်မျႃႉၸိင်ႇ ပွၵ်ႉၵွင်းႁႆးမၢၼ်ႈသွၼ်းသေၶႃႈ တွၼ်ႈတႃႇၽိူၼ်ၼိုင်ႈ သမ်ႉမႃးထႅင်ႈ ၼႂ်းၸႅင်ႈယိူင်းပၼ် ဢၼ်ပဵၼ်ၶိင်းၼၢႆးမွၵ်ႇသႅင် ၶိင်းၼၢႆးၶမ်းသွႆႈၵွင်းၼႃး ပႃးၸဵမ်ၶိင်းငိုၼ်းသွႆႈဢၢႆႈမူၼ်ႇ ၸၢႆးသၢင်ႇဢၢႆႈၸေႃႇ ၼၢႆးသွႆႈၶမ်းမူင်ႇ ပွၵ်ႉၵွင်း ပွၵ်ႉၼႃးဝဵင်း လႄႈတင်းဢၼ်ပဵၼ်ၸၢႆးဢၢႆႈၶမ်းၵေႃႇ ပွၵ်ႉၼွင် ပွၵ်ႉၸၢင်ႉၵႂၢင်ႈ တီႈတွင်ၶိင်းၼၢႆးမွၵ်ႇၶိူင်းၸၢမ်ထုၼ်း ၼၢႆးသွႆႈၶမ်းမူင်ႇ ပွၵ်ႉၽူၺ်ႁူၵ်း တႄႇၵႂႃႇ ၼႂ်းၵႃႈဝႃႈမႃး 13 ၽိူၼ်ၼႆႉ ယိူင်းၸူးပၼ်ၵႂႃႇ ၸိူဝ်းဢၼိၵ်ႉၸ သဵင်ႈၵၢမ်ႇမရၼ မႃႇသႃႇပၼ်ႁွတ်ႈယဝ်ႉ မဝ်ႇလွတ်ႈတွၼ်ႈတႃႇၽိူၼ်ၼိုင်ႈ ၼႆႉတီႈၶႃႈၸမ်ႉ ဢၼ်ပဵၼ်ၼၢႆးလူင်ယွတ်ႈၶမ်းမျႃႉႁဝ်းၶႃႈ ဢွၼ်ႁူဝ်ၼမ်းတင်းလုၵ်ႈလၢင်းလုၵ်ႈလၢၼ်ႁေလႄႈ လူႇတၢၼ်းယွၼ်းပဵၼ် ၽွၼ်းလီမီးမင်ႇၵလႃႇ တႃႇၼယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ ၼင်ႇၵႃႈမုင်ႈမွင်းသူးတွင်းတဵမ်ထူၼ်ႈ ၸူဝ်ႈယႃႇႁႂ်ႈလႆႈဢွၼ်ႇ ၽုင်းယႃႇႁႂ်ႈလႆႈၵႅမ်ႇ ၵႅမ်ႇသင်ႁႂ်ႈပဵၼ် ၽုင်းယႃႇႁႂ်ႈလႆႈတႅမ်ႇ တႅမ်ႇသင်ႁႂ်ႈပဵၼ် ၽေးၶဵၼ်ၵၢတ်ႇၵၢင်းတၢင်းလီ ယႃႇၸၢပ်ႈသူး လၢပ်ႈငိုၼ်းၶမ်းႁႂ်ႈလႆႈထိုင်သူ ယူႇလီမီးငိုၼ်းၵႂႃႇၼႃႈ ဝႃႈၼင်ႇၼႆ ႁူမ်ႈတႃႇၼ ၸႃႇၵ လူဝႆႈယေႃးတၢင်ႇ တဵမ်ထူၼ်ႈလီငၢမ်း ၶူဝ်းလူႇၶပ်ႉၸႅၼ်ႇယင်ႈ ၸီႇတင်ႈႁၼ်ယွတ်ႈငိုၼ်းလႄႈဝီး လႆႈသဵပ်းဝႆႉႁဵတ်းယိူင်ႈထီးတၢင်ႇ ယႂ်ႇၶပ်ႉၵမ်တၢမ်း ၽႂ်လႆႈႁၼ်ၵေႃႈပေႃးဢၢမ်း ၽႂ်လႆႈႁၼ်ၵေႃႈယေႃးဢၢမ်းတႄႉ။ ၸင်ႇဝႃႈ တႃႇၼ သီႇလ ၽႃႇဝၼႃႇ တႃႇၼၼႆႉ တၢၼ်းလႆႈယိူင်းလႆႈဢၢၼ်း ႁႂ်ႈၶိင်ၶမ်းသႂ်သၢင်ႇပေႃး မႃးႁပ်ႉတင်းသဵင်ႈယဝ်ႉ ပတ်းၵဵင်ႇမဝ်ႇၵႅၼ်ႇ ၸဵမ်ၵႃႈလႆႈဢၢၼ်ႇလႆႈၵၢဝ်ႇ ဢၼ်လႆႈၵၢဝ်ႇၵူႈလွင်ႈ ႁႂ်ႈလႆႈယုၵ်ႉယွင်ႈပၼ်ၵႂႃႇ ၶႅၼ်းတေႃႈမႃးႁပ်ႉသႃႇထု ဢၼုမေႃးတၼႃႇ ၵျၢၼ်ႇၼ တူင်ႇၸႃႉ ႁႂ်ႈလႆႈၶၢႆႉႁႃလီ မီးၶီႁႂ်ႈလႆႈၶၢႆႉႁႃမျၢတ်ႈ ထိုင်မျၢတ်ႈႁႂ်ႈလႆႈသိုပ်ႇမျၢတ်ႈသိူဝ်းသႃႇ ဢီႈလူၺ်ႈၺႃႇတိၵႃႇ ပီႈၼွင်ႉၼုမ်ႇထဝ်ႈ လႆႈၶဝ်ႈမၢႆၸရၢင်းတၢင်ႇတူဝ်ၸေးၶႂၢင် ႁဝ်းလႆႈၼၢႆၸိူဝ်းတင်းလၢႆ ၸိူဝ်းသဵင်ႈဝၢႆးၵႂႃႇသုတ်းတၢႆ ၶႅၼ်းတေႃႈမႃးႁပ်ႉသႃႇထုတွင်းမၢႆလႄႈ ၽွၼ်းလီတီႈၼႆႉ ႁႂ်ႈၸဵမ်သပ်ႉပေႇသတ်ႉတႃႇ သတ်ႉတဝႃႇတင်းၼမ် ၸမ်ၸမ်ၵႆၵႆတင်းၸိူဝ်း ၽႂ်ၵေႃႈႁႂ်ႈလႆႈသဝ်းသိူဝ်းၵတ်းယဵၼ် တႃႇလွတ်ႈၶဵၼ်ၵၢပ်ႈလူင်သၢမ်ပႃး ပႄႇဢဝ်ၸဝ်ႈတႃႇၼႁဝ်းၶဝ် ဝႃႈမႃးတင်းၸူမ်းတင်းၵေႃ ပီလွၵ်ႇပီလွႆး ငွႆးႁူတ်းသွၼ်းၼႃႈပိုၼ်ႉလႄႈ ၼိူဝ်ၽိုၼ်လိၼ်မိူင်း ယိူင်းၸူးၸဵမ်လိပ်းၸဵမ်တၢႆတင်းလူင် ႁႂ်ႈလႆႈသိူဝ်းသုင်သေၵမ်း ႁႂ်ႈလႆႈၵျႃႉၼႂ်းလေႃးၵ လီၼႂ်းထမ်ႇမတင်းသွင်ထုင်းၼၼ်ႉ သိုပ်ႇတၢင်းသၢႆတေႃႇႁွတ်ႈ တီႈထွတ်ႈသိူဝ်းသႃႇတဵမ်ထူၼ်ႈ ၵႃႈၸိူဝ်ႉၸႃႇတိ ၸရႃႇပျႃႇထိ မရၼံ ဢမ်ႇမီးလိုပ်ႈၸွမ်းၵူၼ်း ႁဝ်းၽၢတ်ႇယၢၼ်ယၢတ်ႇ မၢၵ်ႈၸႅတ်ႈႁူဝ်ၸႅတ်ႈ ႁဝ်းလႆႈႁဝ်းဢွင်ႇ ပွင်ႇထိုင်ၼိပ်ႉပၢၼ်ႇ ၵႃႈဢၼ်ၵုမ်ႇပေႇၵၢတ်ႇ ဝႃႈသွင်ထႃႇရီႇ ပထဝီႇလိၼ်ဢိူဝ်ႈ မႂ်းၸွႆႈဢဝ်သဵၼ်ႈၸရၢင်းတၢင်ႇမၢႆမၢတ်ႈ တီႈၶႃႈလူၺ်ႈတႃႉ မုၼ်ၼူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။